ႁဵတ်းတီႈၶိုၼ်းမႃး ဢဝ်ပဵၼ်ႁွင်ႈႁဵတ်းဢႃႈ ၼႆႉၼႆႉ ၸွင်ႇႁႂ်ႈပိူၼ်ႈၼႆႉ ၶဝ်လႆႈၼႆႉ ၵႂႃႇတိုၵ်းသႃႇၼႆႉ ပေႃးမၼ်းၸၢင်ႈတၢၼ်ႇၵႂႃႇႁႅမ်ၵူၼ်းၵေႃႉၼၼ်ႉၼႃႇ မႃးလႆႈတႃႇၶိုၼ်းႁႅမ်ၵူၼ်းၵေႃႉၼၼ်ႉၼႃႇ ၸင်ႇဝႃႈပဵၼ်ပိူၼ်ႈႁႅမ်ၼႆႉလႄႈ ၸႅင်ႈၼႆႉလႄႈ ၵေႃႈၶိုၼ်းၼႆႉ တႃႇၸႃႉ မၢၼ်ႈဝႆႉယူႇ ၼႃႈႁဵတ်းၵၢၼ်မၼ်း တိုၵ်ႉႁူမ်ႈမၢၼ်ႈဝႆႉယူႇ တိုၵ်ႉပိုင်ႈဢိင်မၢၼ်ႈဝႆႉယူႇ။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈတွၼ်ႈတႃႇယူႇလွတ်ႈမၼ်းၶႃႈ။ ၵူၺ်းၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၼႆႉ မၼ်းလႆႈဢႃႈ တွၼ်ႈတႃႇတေတင်ႈမိူင်းၵွၼ်းၶေႃဝႃႈၼၼ်ႉ ႁဝ်းတေလႆႈမီးလႅၼ်လိၼ်ၸႅင်ႈလႅင်း ယဝ်ႉၵေႃႈ မီးၵၢၼ်ၵႃႉၶၢႆ ဢၼ်ပိုင်ႈဢိင်တူဝ်ၵဝ်ႇလႆႈ။ ဝၼ်းမိူဝ်ႈၼႆႉၼႆႉ မိူင်းတႆးၼႆႉ သင်ၸိူဝ်ႉဝႃႈ ၶိူဝ်းၼိုင်ႈလႄႈၶိူဝ်းၼိုင်ႈ ဢဝ်မိူင်းတႆးၼႆႉ ၽၢတ်ႇဢွၵ်ႇၵႂႃႇပဵၼ်ၸႄႈမိူင်းၵဝ်ႇၸႄႈမိူင်းမႂ်ႇၼႆႉ တႃႇတေသဵၼ်ႈတၢင်းၵၢၼ်ၵႃႉၶၢႆၼႃႇ ယူႇလူႇတႅၵ်ႈ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၶဝ် TNLA ၶဝ် AA ၶဝ် KIA ၶဝ် ၶဝ်ႁူမ်ႈၵၼ်ၼႆႉ တတ်းၶၢတ်ႇပႅတ်ႈသဵၼ်ႈတၢင်းၵၢၼ်ၵႃႉၶၢႆမိူင်းၶႄႇၼႆႉ မိူၼ်ၸိူင်ႉၼင်ႇ မိူင်းတႆးႁဝ်းၶႃႈ ဢမ်ႇၸၢင်ႈၶဝ်ႈတၢင်းလႂ်ၶႃႈၼႃႇ။ ၼၼ်ႉၵေႃႈ တႃႇတေတင်ႈၸိုင်ႈမိူင်းမႃးၵေႃႈ ဢမ်ႇပဵၼ်လႆႈ။ ၵေႃႈလႆႈပႆၼိူဝ်သဵၼ်ႈတၢင်း ဢၼ်တီႈဝႃႈ ပႂ်ႉတူၺ်းငဝ်းလၢႆး ႁင်းၽႂ်ႁင်းမၼ်းၼေႃႈ၊ ပႂ်ႉတူၺ်းဝႃႈ ငဝ်းလၢႆးလူင်ပွင်ၸိုင်ႈမၢၼ်ႈ တေလႅၵ်ႈလၢႆႈၸိူင်ႉႁိုဝ်။ ပေႃးဝႃႈ လူင်ပွင်ၸိုင်ႈလႅၵ်ႈလၢႆႈယဝ်ႉၼႆ ၼၼ်ႉတႄႉ ၸၢဝ်းၶိူဝ်းလႂ် ၸၢဝ်းၶိူဝ်းၼၼ်ႉၵေႃႈ ၽႂ်မီးႁႅင်းၵေႃႈ မၼ်းတေၶႂၢၵ်ႈဢဝ်ၼႃႈလိၼ်ၼႃႈတီႈၼၼ်ႉၶႃႈၼေႃႈ။ ပေႃးဢမ်ႇမီးႁႅင်းၵေႃႈ တေလႆႈသုမ်းၼၼ်ႉၶႃႈၼႃႇ၊ မၼ်းတေပဵၼ်ၸိူင်ႉၼၼ်။ ပေႃးၵႃႈၼႂ်းၶၢဝ်းယၢမ်းမိူဝ်ႈလဵဝ်တႄႉ ၵူႈၽၢႆႇၽၢႆႇၼၼ်ႉ မၼ်းတိုၵ်ႉမီးႁႅင်း ၵႅတ်ႇၶႄတူဝ်ၵဝ်ႇ ၸုမ်းၽႂ်ၸုမ်းမၼ်းၵူၺ်း မၼ်းပႆႇမီးႁႅင်း တႃႇတေၵေႃႇတင်ႈၸိုင်ႈမိူင်းလႆႈၼႃႇ။ လွင်ႈၵၢၼ်ၵႃႉၶၢႆၵေႃႈလီ လွင်ႈပၢႆးပိင်ႇၺႃႇၵေႃႈလီ မၼ်းပႆႇတၼ်းပိူၼ်ႈၶႃႈၼေႃႈ။ တႄႉတႄႉမၼ်းၼႆႉ ပေႃးမိူၼ်ၸိူင်ႉယၶႅင်ႇၶဝ်တႄႉ ၶဝ်ႁဵတ်းလႆႈ လွင်ႈမွင်းၵွၼ်းၶေႃ ပေႃးမႃးတႅၼ်းၼင်ႇယၶႅင်ႇ ယွၼ်ႉဝႃႈ ၼိုင်ႈၼႆႉ ပေႃးၶဝ်ၵပ်းသိုပ်ႇလႆႈတၢင်ႇမိူင်း လႆႈတၢင်ႇမိူင်းႁွင်ႉႁပ်ႉၶဝ် လိူဝ်ၼၼ်ႉၵေႃႈ ၶဝ်တိုၼ်းမီးဝႆႉပၢင်ႇလၢႆႇ တႃႇတေဢွၵ်ႇၸူးသဵၼ်ႈတၢင်းၵၢၼ်ၵႃႉၶၢႆ တၢင်းပၢင်ႇလၢႆႇၵေႃႈ ၶဝ်မီး။ ၵႃႈၼႆႉ ပေႃးၶဝ်ၽွႆႉဢူၺ်းလီလႆႈ မိူၼ်ၸိူင်ႉၼင်ႇ မွၼ်းၶဝ်ၼႆႉ ယၢင်းၶဝ်ၼႆႉ ၼႆႉ ၽွမ်ႉႁူမ်ႈၵၼ် ဢၼ်ၼႆႉ ၶဝ်မီးသဵၼ်ႈတၢင်းဢွၵ်ႇဢႃႈၼႃႇ။ ယွၼ်ႉပိူဝ်ႈ တင်းၶဝ်ၼႆႉ ၶႄႇၼႆႉ ပေႃးၶဝ်မႃးၸိမ်လႆႈတႄႉတႄႉဝႃႈဝႃႈၼႃႇ သင်ၸိူဝ်ႉဝႃႈ ႁူမ်ႈမိုဝ်းၵၼ်လႆႈ တင်းယၢင်းလႅင် ယၢင်းၽိူၵ်ႇ မွၼ်း ယၶႅင်ႇ ၶျၢင်း ပေႃးၶဝ်ၸိူဝ်းၼႆႉ မႃးႁူမ်ႈၵၼ်ပဵၼ်မိူင်း ၽွမ်ႉႁူမ်ႈၵၼ်ၼႆႉၵေႃႈ ပိုၼ်ၽၢဝ်ႇၽၢတ်ႇဢွၵ်ႇၵွၼ်းၶေႃပႅတ်ႈၼႆ ၶဝ်ၸိူဝ်းၼႆႉ မီးတိုဝ်ႉတၢင်းတႃႇတေႁဵတ်းလႆႈ ပေႃးၶဝ်ၽွမ်ႉၵၼ်ၶႃႈၼေႃႈ၊ ပေႃးၶဝ်ၽွမ်ႉၵၼ်ၼႆ ၶဝ်ႁဵတ်းလႆႈ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ တၢင်းမိူင်းတႆးၼႆႉ တွင်ႈတေလႆႈႁႃႉၼႆ ၶၢဝ်းယၢမ်းမိူဝ်ႈလဵဝ်ၼႆႉ ၼႂ်းမိူင်းတႆးၼႆႉ ၶႄႇၼႆႉ သင်ဝႃႈပဵၼ်တၢင်းပဵၼ်ၵေႃႈ မၼ်းပဵၼ်တူဝ်မလႅင်းၼေႃႈ၊ မၼ်းပဵၼ်တူဝ်ၵိၼ်သႃႇယဝ်ႉၼႃႇ။ ဢၼ်တီႈယူႇၼႂ်းတႆးႁဝ်းၶႃႈၼႆႉ မိူင်းတႆးၼႆႉ ၶႄႇၼႆႉ မၼ်းပဵၼ်မလႅင်းႁၢႆႉလူင် မၼ်းပဵၼ်ၸိူဝ်ႉဝူင်ႈၸိူဝ်ႉမႅင်းႁၢႆႉလူင်လႄႈ ယူႇဝႆႉၼႂ်းတူဝ်တႆးႁဝ်းၶႃႈၼႆႉ ၶႂ်ႈဝႃႈၵိၼ်မႃးပဵၼ်ၶိုင်ႈဢဝ်ၶႃႈၼေႃႈ။ သင်ဝႃႈၵိၼ်တပ်းၵေႃႈ ၶႂ်ႈၵႂႃႇတပ်း ပေႃးပဵၼ်ၽၢၵ်ႇဢဝ်ဢႃႈၼႃႇ ဢၼ်ၶႄႇမႃးႁဵတ်းပဵၼ်ၼႂ်းမိူင်းတႆးႁဝ်းၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆလႄႈ မိူင်းတႆး တႃႇတေပဵၼ်မိူင်းၵွၼ်းၶေႃၼၼ်ႉ ပေႃးမႃးတႅၵ်ႈၵၼ်တင်းမိူဝ်ႈ 1947 လႄႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼၼ်ႉ ဢမ်ႇပဵၼ်လႆႈယဝ်ႉၼႆၶႃႈၼေႃႈ။ မိူဝ်ႈၵူႈပွၵ်ႈတႄႉ ပဵၼ်လႆႈၶႃႈ။ ယွၼ်ႉပိူဝ်ႈၼႆ ၵူႈပွၵ်ႈတႄႉ မိူဝ်ႈၼၼ်ႉ ထႆးလႄႈမၢၼ်ႈၵေႃႈ ဢမ်ႇပႆႇမႅၼ်ႈၵၼ်ၼႃႇ။ ထႆးၼႆႉ သင်ၸိူဝ်ႉဝႃႈ တႆးၵႅၼ်ႇၶႅင်ၼႆ ထႆးၼႆႉ ယင်းမီးယိူင်းဢၢၼ်း တႃႇတေႁူမ်ႈဢဝ်တင်းတႆးသေလႄႈ ၶႂၢၵ်ႈၼႃႈလိၼ်ထႅင်ႈယူႇ မိူဝ်ႈယၢမ်းၼင်ႇၼၼ်။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ၼႃႈလိၼ်ၶဝ်ၼႆႉ ၸႅင်ႈလႅင်းသေဢမ်ႇၵႃး ၵၢၼ်ၵႃႉၵၢၼ်ၶၢႆၼႆႉ ၶဝ်လႆႈၸႂ်ယႂ်ႇမိူင်းမၢၼ်ႈၼႆႉ ၼမ်တႄႉတႄႉ။ ၵၢၼ်သူင်ႇဢွၵ်ႇၵၼ်ၼေႃႈ ဢၼ်မၢၼ်ႈသူင်ႇမၼ်း ၶဝ်လႆႈၶမ်တႄႉ ဢၼ်မၢၼ်ႈသူင်ႇမၼ်း ၶဝ်လႆႈမီးႁႅင်းၵၢၼ်ႁႅင်းငၢၼ်းၼႆၶဝ်လႄႈၼႃႇ ၵူၼ်းႁဵတ်းၵၢၼ်ၼႆၶဝ်လႄႈၼႃႇ။ မိူၼ်ၸိူင်ႉၼင်ႇ ဢၼ်သူင်ႇမႃးဢီးလီဢေႃႈၵေႃႈမီးယူႇၼေႃႈ။ ၵူၺ်းၵႃႈ ဢၼ်ထႆးသူင်ႇမႃးၼႆႉ တင်ႈတႄႇၼမ်ႉပူၼမ်ႉပႃၼေႃႈ တၢင်းၵိၼ်တၢင်းယႅမ်ႉ ၶွင်ၸႂ်ႉတၢင်းတိုဝ်း ၵူႈၸိူဝ်ႉၵူႈလွင်ႈၼႆႉ မၼ်းထႆးၼႆႉ လႆႈသူင်ႇဢွၵ်ႇၼမ်ၼႃႇ လႆႈသူင်ႇတီႈမၢၼ်ႈၼႃႇ။ ၸွင်ႇလႆႈဝႃႈတီႈၼႆႈၼႆႉ မၼ်းႁဵတ်းႁႂ်ႈမၢၼ်ႈၼႆႉ မၼ်းႁဵတ်းႁႂ်ႈထႆးၼႆႉ ႁၼ်ဝႃႈမၢၼ်ႈၼႆႉ ပဵၼ်တူဝ်ငိုၼ်းတူဝ်ၶမ်းတွၼ်ႈတႃႇမၼ်းၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႃႇတေမႃးပၼ်ႁႅင်းတႆးႁေလႄႈ ဢဝ်မိူင်းၵွၼ်းၶေႃ သင်ၸိူဝ်ႉဝႃႈ တႆးၺႃးပၢင်တိုၵ်းမႃး ထႆးႁႅင်းသိုၵ်းယူႇတၢင်းလင် ႁႂ်ႈပၼ်ႁႅင်းၼႆ မၼ်းပဵၼ်လႆႈယဝ်ႉၼႃႇ။ မၼ်းထႆးၼႆႉ မွၵ်ႈဢဝ်ႁဝ်းဝႆႉပဵၼ်ႁူဝ်ႉဝႆႉယဝ်ႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ။ မၼ်းသင်ဝႃႈ တႃႇပဵၼ်ၸၼ်ႉၵၢၼ်မိူင်းၵေႃႈ ဢဝ်မွၵ်ႈႁဵတ်းႁူဝ်ႉဝႆႉၼႃႇ။ ပေႃးဝႃႈ ႁဝ်းလႅပ်ႈတေလူမ်ႉ မၼ်းၵေႃႈတေပူၵ်းႁဝ်းၶိုၼ်းၼိုင်ႈၵေႃႈ ပေႃးဝႃႈႁဝ်းတေၶႅင်ႁႅင်းၼႃႇလႃႈၼႆ မၼ်းႁဝ်းၵေႃႈတေဢမ်ႇထွမ်ႇမၼ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းၵေႃႈတေဢမ်ႇပၼ်ႁဝ်းၵႅၼ်ႇၶႅင် ယဝ်ႉၵေႃႈတေဢမ်ႇပၼ်ႁဝ်းလူမ်ႉ မွၵ်ႈၵႃႈၼၼ်ႉၵေႃႈၼႃႇ။ ႁႂ်ႈႁဝ်း ပေႃးဝႃႈမီးႁႅင်းၽွမ်ႉႁူမ်ႈလႄႈ ဢၢၼ်းတႃႇတေၵေႃႇတင်ႈၸိုင်ႈမိူင်းႁဝ်းၼၼ်ႉၼႃႇ ႁဝ်းတေလႆႈလွင်ႈ ႁဝ်းလူဝ်ႇလႆႈလွင်ႈၽွမ်ႉႁူမ်ႈၸၢဝ်းၶိူဝ်းၼႂ်းမိူင်းတႆးၵွၼ်ႇ။ ၵမ်းၼႆႉ သဵၼ်ႈတၢင်းတႃႇတေႁဵတ်းႁႂ်ႈၸၢဝ်းၶိူဝ်းၼႂ်း ၼင်ႇႁိုဝ်တႃႇတေႁဵတ်းႁႂ်ႈၸၢဝ်းၶိူဝ်းၼႂ်းမိူင်းတႆးၽွမ်ႉၵၼ်ၼၼ်ႉ တႆးလူဝ်ႇၽွမ်ႉၵၼ်ဢွၼ်တၢင်းၵွၼ်ႇ။ ၵမ်းၼႆႉ တႃႇတႆးတေၽွမ်ႉၵၼ်လႆႈၼၼ်ႉၼႆ တႆးတေလႆႈပူၼ်ႉၶၢမ်ႈၵဵမ်းၵၢၼ်မိူင်း ပိူၼ်ႈဝၢင်းဝႆႉၵွၼ်ႇ။ တႄႇဝႃႈ ႁဝ်းၶႃႈမႃးတူၺ်းလႄႈ တႆးၼႆႉ ယိူင်းဢၢၼ်းဢီႈသင်လႃႇ၊ ယိူင်းဢၢၼ်းၵွၼ်းၶေႃၶႃႈၼႃႇ ၵူႈပွၵ်ႈ။ ဝၼ်းမိူဝ်ႈၼႆႉၼႆႉ တႃႇတေၵွၼ်းၶေႃၼႆႉ ဝီႁူဝီတႃတူၺ်းလီလီ ၶႅၵ်ႇႁူႁူထွမ်ႇတူၺ်းလီလီ ငဝ်းလၢႆးဝၢၼ်ႈမိူင်း ၵူႈၽၢႆႇၽၢႆႇၼၼ်ႉၼႃႇ မၼ်းပဵၼ်မႃးလၢႆ။ ႁဝ်းၶႃႈမႃးတူၺ်းလႄႈ မိူၼ်ၸိူင်ႉၼင်ႇ တၢင်ႇမိူင်းၶႃႈၼႃႇ၊ ႁဝ်းၶႃႈမႃးယုၵ်ႉတူဝ်တႅၵ်ႈမၼ်းၼႃႇ။ မိူၼ်ၸိူင်ႉၼင်ႇ ပႃႇလႅတ်ႉသတၢႆးၼႆႉ မိူင်းဢၼ်တႃႇတေယုၵ်ႉမိုဝ်းပၼ်ၶဝ် ႁႂ်ႈပဵၼ်မိူင်းလွတ်ႈလႅဝ်းၵွၼ်းၶေႃလႄႈ တင်ႈၸိုင်ႈမိူင်းႁင်းၵူၺ်းၶဝ်လႆႈၼၼ်ႉ မီးပဵၼ် 150 မိူင်း။ ၵူၺ်းၵႃႈ မိူၼ်ၸိူင်ႉၼင်ႇ ဢင်းၵိတ်ႉၶဝ် ၾရင်ႇသဵတ်ႈၶဝ် ဢမေႇရိၵၢၼ်ႇၶဝ် ဢိတ်ႇသရေးၶဝ် ဢမ်ႇယွမ်းႁပ်ႉပၼ်ၸိူင်ႉၼႆၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တေႃႇႁႂ်ႈမီးလၢႆမိူင်းပၼ်ႁႅင်းၵေႃႈ ဢမ်ႇတင်ႈလႆႈၶႃႈၼႃႇ။ မိူၼ်ၸိူင်ႉၼင်ႇ ပႃႇလႅတ်ႉသတၢႆးၼႆႉ ၵူၺ်းၵႃႈ ၶဝ်ဢမ်ႇတင်ႈလႆႈဢႃႈ၊ ၶဝ်လုၵ်ႉၶိုၼ်ႈတေႃႇသူႈဢိတ်ႇသရေး၊ ဢိတ်ႇသရေးၵေႃႈ မၢင်ႉၶဝ်တဵမ်တီႈ။ ပိူၼ်ႈၵေႃႈ ၼႄးတၢင်းၽိတ်းဢိတ်ႇသရေးဝႃႈ ၶႃႈလၢင်ႉၽဝ်ႇၽၼ်းၵူၼ်း၊ ၵူၺ်းၵႃႈ ၸွင်ႇပိူၼ်ႈႁဵတ်းသင်တင်းဢိတ်ႇသရေးလႆႈ၊ ဢမ်ႇႁဵတ်းသင်လႆႈၶႃႈ။ ဝၼ်းမိူဝ်ႈၼႆႉၵေႃႈ ဢၼ်မၢၼ်ႈမႃးမၢင်ႉႁဝ်း ၶိူင်ႈမိၼ်မၢင်ႉႁဝ်း ၸိူဝ်းၼႆႉ ၶႄႇတႃၽီဢမ်ႇႁၼ်ၵေႃႈဢမ်ႇၸႂ်ႈ၊ ထႆးဢမ်ႇႁၼ်ၵေႃႈဢမ်ႇၸႂ်ႈ၊ ဢမေႇရိၵၢၼ်ႇဢမ်ႇႁူႉၵေႃႈဢမ်ႇၸႂ်ႈၶႃႈၼႃႇ။ ၵူႈမိူင်းမိူင်းၼႆႉ ႁူႉမူတ်းဝႃႈ သိုၵ်းမၢၼ်ႈၼႆႉ ၶိူင်ႈမိၼ်မၢင်ႉႁဝ်း။ ပိူၼ်ႈဝႃႈႁိုဝ်၊ ပိူၼ်ႈႁဵတ်းလိၵ်ႈၼႆႉ တၢင်ႇထိုင်သိုၵ်းမၢၼ်ႈၵူၺ်း။ ပိူၼ်ႈဢွၵ်ႇၶၢဝ်ႇၼႆလႄႈ ဝႃႈမၢၼ်ႈၼႆႉ ပဵၼ်ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၵူၺ်း၊ ဢမ်ႇမီးၽႂ်ႁတ်းၸတ်းသိုၵ်းသေလႄႈ မႃးမၢင်ႉသိုၵ်းမၢၼ်ႈသေၶိုၼ်းၶႃႈ။ တႄႉတႄႉၼႆႉ ဢမေႇရိၵၢၼ်ႇၼႆႉ ပွႆႇမႃး ၶီႇပၼႃးဝုတ်ႉလၢႆလုၵ်ႈၵူၺ်း၊ မၢၼ်ႈမၼ်းတူၵ်းၸႂ်ဝႃႈ ၸွင်ႇၶဝ်ႁတ်းပွႆႇမႃးၶႃႈ၊ ဢမ်ႇႁတ်းပွႆႇမႃး။ ယွၼ်ႉဝႃႈ မၼ်းမီးပၵ်းပိူင်ဝူင်ႈၵၢင်ၸိုင်ႈမိူင်း ႁွင်ႉဝႃႈ ၵူတ်းမၢႆ ရဝၢင်ႇပရထဵတ်ႈ၊ ၽႂ်ၽႂ်ၵေႃႈ ဢမ်ႇၶႂ်ႈတေႃႇသူႈၵၼ်ၼႆၶႃႈ။ ၸင်ႇဝႃႈ ၶဝ်ႁၼ်ယူႇ ၶဝ်ႁူႉယူႇဝႃႈ ၵူၼ်းမိူင်းမၢၼ်ႈၼႆႉ တုၵ်ႉၶၵွတ်ႇၽၢၼ်ၶၢၼ်ၸႂ် ဝႃႈၶႄႇၼႆႉ သႅၵ်ႇသႅင်ႇၸိမ်ၸွမ်းၵၢၼ်မိူင်း မိူင်းႁဝ်းတၢၼ်ႇႁိုဝ်ၼႆ ပိူၼ်ႈႁူႉၵၼ်တင်းၵမ်ႇၽႃႇ။ ထၢမ်ဝႃႈ ပိူၼ်ႈႁဵတ်းသင်လႆႈလႃႇၼႆ ပိူၼ်ႈဝႃႈ မၼ်းပဵၼ်ၽၢႆႇၼႂ်းဝၢၼ်ႈမိူင်းၶဝ်ၵူၺ်း။ ၵူႈဝၼ်းၼႆႉ ဢၼ်မိူင်းထႆးၶဝ်ၵေႃႈလီ တၢင်ႇမိူင်းၵေႃႈလီ ပိူၼ်ႈဝႃႈ ႁဝ်းၵူၼ်းမိူင်းမၢၼ်ႈမူတ်းဢႃႈ၊ ပိူၼ်ႈႁဝ်းမၢၼ်ႈမူတ်းဢႃႈ ၽမႃႉမူတ်းဢႃႈၼႃႇ။ ၵူၺ်းၵႃႈ ႁဝ်းဢမ်ႇယွမ်းႁပ်ႉမၢၼ်ႈလႆႈ။ ယွၼ်ႉဝႃႈ မၢၼ်ႈမၼ်းမိူၵ်ႈ မၼ်းတိုၵ်း မၼ်းတိုဝ်ႉ မၼ်းတၼ် မၼ်းပူၵ်းပွင်ၽႅၼ်ႇလိၼ်ဝၢၼ်ႈမိူင်းၶိုၼ်ႈယႂ်ႇလႄႈ ႁဝ်းဢမ်ႇမီးဝၼ်းတႃႇတေႁပ်ႉၸိူဝ်ႉၸၢတ်ႈသိုၵ်းမၢၼ်ႈလႆႈၼႃႇ။ ႁဝ်းၼႆႉပဵၼ်ၵူၼ်းမိူင်းမၢၼ်ႈဢၼ်ၼႆႉ ၵႃႈလႆႈယွမ်းႁပ်ႉဢႃႈၼႃႇ၊ ၵႃႈလႆႈယွမ်းႁပ်ႉဢႃႈ၊ ဢမ်ႇၶႂ်ႈႁပ်ႉၵေႃႈ ၵႃႈလႆႈယွမ်းႁပ်ႉဢႃႈ။ ပိူၼ်ႈထၢမ်မႃးဝႃႈ သူၸႂ်ႉဝႂ်ၵိုၵ်းမိူင်းလႂ်လႃႇၼႆ၊ ဝႂ်ၵိုၵ်းမိူင်းႁဝ်းပဵၼ်ဝႂ်ၵိုၵ်းမိူင်းမၢၼ်ႈ ဢၼ်မၢၼ်ႈႁဵတ်းပၼ် ၵႃႈလႆႈယွမ်းႁပ်ႉဢႃႈၼႃႇ။ ၵမ်းၼႆႉပဵၼ်ဝႃႈ ၵူၼ်းမိူင်းလၢႆၼႆႉၼႆႉ ပိူၼ်ႈတေထၢမ်ဝႃႈ မိူင်းဢၼ်မၼ်းယူႇၼၼ်ႉ မၼ်းၸႂ်ႉၸိူဝ်ႉၸၢတ်ႈဢီႈသင်၊ ၽႅၼ်ႇလိၼ်တႄႉ ၽႅၼ်ႇလိၼ်တႆးဢႃႈ၊ ၵူၺ်းၵႃႈ ဢၼ်ဢုပ်ႉပိူင်ႇၼၼ်ႉ ၸွင်ႇၸႂ်ႈတႆး၊ ဢမ်ႇၸႂ်ႈ။ ပေႃးဢမ်ႇၸႂ်ႈတႆးၵေႃႈ ပွင်ႇဝႃႈ တိုၵ်ႉပဵၼ်မၢၼ်ႈဢႃႈ၊ ပိူၼ်ႈတိုၼ်းႁွင်ႉဝႃႈ ပဵၼ်မိူင်းမၢၼ်ႈ၊ ၵူၺ်းၵႃႈဝႃႈ ပဵၼ်ရတ်ႉသၢၼ်ၼႆ။ မိူင်းတႄႉ ပဵၼ်မိူင်းမၢၼ်ႈၼႃႇ၊ ၵူၺ်းၵႃႈ ၸႄႈဝဵင်းၼၼ်ႉတႄႉ ပဵၼ်ၸႄႈဝဵင်းမိူင်းတႆး။ ဢၼ်ၼႆႉ ၵႂၢမ်းမၢႆၶွင်ပိူၼ်ႈ ပိူၼ်ႈႁွင်ႉႁဝ်းၼႃႇ၊ ပိူၼ်ႈႁွင်ႉထႆးယႂ်ႇ၊ ပေႃးႁဝ်းဝႃႈထႆးယႂ်ႇၼႆ ႁဝ်းဢမ်ႇၽိတ်းၸႂ်၊ ပေႃးဝႃႈၽမႃႉၼႆ ႁဝ်းၽိတ်းၸႂ်ဢႃႈၼႃႇ။ ႁဵတ်းၼႆၼႆႉ တႆးႁဝ်းၶႃႈၼႆႉ ပေႃးဝႃႈပိူၼ်ႈႁွင်ႉၽမႃႉၼႆ ႁဝ်းၶိုၼ်းတွပ်ႇၵမ်းလဵဝ်ဝႃႈ ႁဝ်းဢမ်ႇၸႂ်ႈၽမႃႉ ပဵၼ်ထႆးယႂ်ႇဢႃႈ။ ပေႃးဢၼ်ထၢမ်ၶိုၼ်းမႃးထႅင်ႈၵမ်းဝႃႈ ထႆးယႂ်ႇလုၵ်ႉတီႈလႂ်မႃးလႃႇ၊ လုၵ်ႉပရထဵတ်ႈၽမႃႉမႃး၊ လုၵ်ႉရတ်ႉသၢၼ်မႃးၼႃႇ။ မိူင်းတႆးၵေႃႈ ပဵၼ်ရတ်ႉ မၼ်းပဵၼ်ရတ်ႉဢၼ်ၼိုင်ႈယူႇဝႆႉၼႃႇ။ ၶိုၼ်ႈတႄႉတႄႉ မၼ်းတေပဵၼ်မိူင်းႁူမ်ႈတုမ်မၼ်းၼႃႇ။ ပေႃးဢၼ်ႁဝ်းပၢမ်းပၵ်းပိူင်လၵ်းမိူင်းႁဝ်းဝႃႈ မၼ်းၵူႈပွၵ်ႈတႄႉ ၵူၺ်းၵႃႈ ႁဝ်းဢမ်ႇမီးဢႃႇၼႃႇတီႈၼၼ်ႈယဝ်ႉၼႃႇ၊ ႁဝ်းဢမ်ႇမီးဢႃႇၼႃႇတႃႇတေလႆႈၶိုၼ်းတီႈၼၼ်ႈၼႃႇ။ ၸင်ႇလႆႈဝႃႈ ၵၢၵ်ႇသေႃး တႃႇတေၵႄႈၶႆပၼ်ႁႃၵၢၼ်မိူင်းၵၢၼ်သိုၵ်းၼႆႉ တႆးတိုၼ်းလူဝ်ႇပဵၼ်ဢၼ်လဵဝ်ၵူၺ်းၼႃႇ။ ပေႃးတႆးတိုၵ်း မိူၼ်ၸိူင်ႉၼင်ႇ တၢင်ႇၸၢဝ်းၶိူဝ်းၶဝ်တိုၵ်းမႃးလႆႈၵႃႈၼႆႉ ပေႃးတႆးလုၵ်ႉၶိုၼ်ႈတိုၵ်းထႅင်ႈၼၼ်ႉၼႆႉ သိမ်းလႆႈ မိူၼ်ၸိူင်ႉၶႃႈဝႃႈၼႃႇ သိမ်းလႆႈတပ်ႉမၢၼ်ႈ သိမ်းလႆႈၵႂၢင်ႈႁိူဝ်းမိၼ်မၢၼ်ႈၼႃႇ မၼ်းၶႂ်ႈသဵင်ႈဢဝ်မူတ်းလႄႈၼႃႇ မၢၼ်ႈတႃႇတေထူၺ်ႈၸႂ်ၼႃႇ ၼႃႇ။ မၼ်းၵိုတ်းဢဝ်ယၢၼ်ႇၵုင်ႇ ၼေႇပျီႇတေႃႇမၼ်း ယၢၼ်ႇၵုင်ႇ ၼေႇပျီႇတေႃႇ ဝဵင်းလိူၺ်ႇ ၵိုတ်းသၢမ်တီႈၼႆႉၵေႃႈ ၵိုတ်းသၢမ်တိူင်းဢႃႈၼေႃႈ၊ တိူင်းယၢၼ်ႇၵုင်ႇ တိူင်းႁႅင်းၼႃႇ တိူင်းမၼ်းတလေးၼေႃႈ တိူင်းတၵုင်ႇၼၼ်ႉၶႃႈၼႃႇ။ ၵမ်းၼႆႉ တင်းမၼ်းၵိုတ်းဢဝ်မွၵ်ႈသၢမ်မိူင်းယႂ်ႇယႂ်ႇၼႆႉၵေႃႈ မၢၼ်ႈၼႃႇ သၢမ်မိူင်းယႂ်ႇယႂ်ႇၼႆႉ မၼ်းမီးဝႆႉႁွပ်ႈမူတ်းဢႃႈ။ မိူၼ်ၸိူင်ႉၼင်ႇယၢင်း ၶဝ်ႈမႃးထိုင်ပၵူဝ်း ၶဝ်လူင်းမႃးလဵဝ် ယၢင်းၽိူၵ်ႇ ယၢင်းလႅင် ယၢင်းလႅင် ၸႂ်ႈ ယၢင်းၽိူၵ်ႇလႄႈ ယၶႅင်ႇၼႃႇ ပေႇၶူးတႆးၶဝ်ဝႃႈၼႃႇ ၶဝ်မႃးထိုင်တၢင်းၼႆႉ။ ၵမ်းၼႆႉ ဢေႇရႃႇဝတီႇတႆးၼႆႉ ယၶႅင်ႇၵေႃႈ ၶဝ်ႈမႃးထႅင်ႈဢႃႈၼႃႇ။ ပေႃးဝႃႈမႃးထိုင် ဢေႇရႃႇဝတီႇတႆး မၼ်းတေၶဝ်ႈၼမ်ႉၵဵဝ် ၶဝ်လူင်း မႄႈၼမ်ႉမၼ်းယႂ်ႇယႂ်ႇ ဢၼ်လေႃႇလဵင်ႉမိူင်းမၢၼ်ႈၼႆႉ ယၶႅင်ႇၼႆႉ တေၶဝ်ႈမႃးထိုင်တီႈၼႆႈယဝ်ႉ လူင်းမႃးလဵဝ်ၼႃႇ။ ၵမ်းၼႆႉ ၶၢင်ၼႆႉ ၶဝ်ႈမႃးထိုင်တၢင်းပိၼ်းမၼႃးၼႃႇ ၶဝ်ႈမႃးတၢင်းပိၼ်းမၼႃး ၶဝ်ႈမႃးတၢင်းသၵႅင်းတႆးၼေႃႈ။ ထႅင်ႈဢိတ်းၵေႃႈ ပေႃးဝႃႈၶဝ်သိမ်းလႆႈထႅင်ႈ မြစ်ႉၸီးၼႃးၼႆၵေႃႈ ၸူပ်းၶၢဝ်ႇဢႃႈၼႃႇ ယဝ်ႉယႃႇ ၵႂၢင်ႈႁိူဝ်းမိၼ်ၶဝ်။ မိူဝ်ႈလဵဝ်ၼႆႉ ပမေႃႇၶဝ်ယိုတ်းလႆႈဢႃႈၼႃႇ။ ၵူၺ်းၵႃႈ ယိုတ်းလႆႈသေတႃႉၵေႃႈ မၢၼ်ႈၼႆႉ မၼ်းမီးၶိူင်ႈမိၼ်ဢႃႈ မၼ်းမီးတၢင်းၵၢင်ႁၢဝ်ၶႃႈၼႃႇၼေႃႈ။ ပီႈၼွင်ႉၶဝ်ဝႃႈ မၵူၺ်းဝႃႈ မၵူၺ်းတႄႉ ပႆႇၶဝ်ႈမႃးၶႃႈၼႃႇ မၵူၺ်းတႄႉ ပႆႇၶဝ်ႈမႃး။ ၵူၺ်းၵႃႈ မၵူၺ်းၸိူဝ်းၼႆႉၶႃႈ မၼ်းမီးႁၢင်ႈလႂ် မၼ်းမီး PDF ဝႆႉမူတ်းယဝ်ႉၶႃႈ ပီႈၼွင်ႉၶဝ်ၼႃႇ။ တင်းမၵူၺ်းတႆးဝႃႈ ယၢင်ႇၵုင်ႇတႆး ဢေႇရႃႇဝတီႇတႆးဝႃႈ သင်ဝႃႈၸိူဝ်းၼႆႉ ဢေႇရႃႇဝတီႇတႆးၼႆႉ မၼ်းမီးယၶႅင်ႇ မၼ်းၸိူင်ႉၶႃႈၼႃႇ ပေႇၶူးတႆးၶႃႈ မီးယၢင်းၽိူၵ်ႇ ယဝ်ႉၵေႃႈ မီးပႃးယၶႅင်ႇၶဝ်ႈမႃးၼၼ်ႉၶႃႈၼေႃႈ။ တၼိၼ်းတႃႇရီႇတႆးဝႃႈ ၸိူဝ်းၼႆႉၵေႃႈ ဢၼ်ပဵၼ်တႆးတင်းလၢႆ ၸိူဝ်းၼႆႉ ၸၢဝ်းၶိူဝ်းၵိၼ်ပဵၼ်သုၼ်ႇယႂ်ႇၶႃႈၼႃႇ။ တႄႇဝႃႈ ၸၢဝ်းၶိူဝ်းတႆး ပဵၼ်တႆးလႅင်သိမ်း ဢဝ်တႆးလႅင် တႄႇဝႃႈ PDF ၶဝ်ၼေႃႈ PDF ၶဝ် ၶၢင်ၶဝ်သိမ်းဢႃႈၼႃႇ။ ၵွပ်ႈဝႃႈ ႁဝ်းၶႃႈမႃးတူၺ်းၸိူင်ႉၼႆၼႆႉ မိူဝ်ႈလဵဝ်ၼႆႉ မၼ်း ႁူးႁူဝ်မၼ်းၼႆႉ မၼ်းၵိုတ်းဢဝ်တင်းမိူင်းတႆးတၢင်းလဵဝ်ၵူၺ်း တွၼ်ႈတႃႇသိုၵ်းမၢၼ်ႈၼႃႇ။ ပဵၵ်ႉသမ်ႉဝႃႈ ႁဝ်းယႃႇပေ ႁဝ်း မၼ်းၸင်ႇဝႃႈ ပီႈၼွင်ႉတႃႇၸၢဝ်းၶိူဝ်းၼႂ်းမိူင်းတႆးၼႆႉ မႃးၽွမ်ႉတႆးၼႆႉ ပေႃးတႆးၽွမ်ႉၵၼ်ၼႆ တႆးၵေႃႈၽွမ်ႉၶၢင်ၵေႃႈလႆႈ ၽွမ်ႉၶျၢင်းၵေႃႈလႆႈ ၽွမ်ႉယၢင်းၵေႃႈလႆႈ ၽွမ်ႉ NUG PDF ၶဝ်ၵေႃႈလႆႈ။ ယွၼ်ႉပိူဝ်ႈၶဝ်ၸိူဝ်းၼၼ်ႉၼႆႉ မၼ်းယူႇၼႂ်းၼႂ်းၸိုင်ႈမိူင်း ၽၢႆႇၸိုင်ႈမိူင်းမၼ်းၼႆႉ တေႃႇသူႈယူႇယဝ်ႉၼႃႇ။ မိူၼ်ၸိူင်ႉၼင်ႇ NUG PDF ၶဝ်ၼႆႉ ၶဝ်တေႃႇသူႈၼႆႉ ၶဝ်တေႃႇသူႈၼႂ်းၼႂ်းလူင်ပွင်ၸိုင်ႈၶဝ်လူး။ သင်ၸိူဝ်ႉဝႃႈ ၶဝ်ပေႉဢဝ်ၶဝ်ၼႆလႄႈ တေပဵၼ်ၵူၼ်းဢွၼ်ႁူဝ်ၵေႃႇတင်ႈလူင်ပွင်ၸိုင်ႈ တေပႃးၶၢင် ၶျၢင်း ယၢင်း မွၼ်း တႆးၶႃႈ တေၶဝ်ႈပႃးၼႂ်းၼၼ်ႉ။ ၼင်ႇဝႃႈ ၼႂ်းမိူင်းတႆးႁဝ်းၶႃႈၼႆႉ ၵၢၼ်မိူင်းပွၵ်ႈလႂ်ၵေႃႈယဝ်ႉ ပၢင်တိုၵ်းပွၵ်ႈလႂ်ၵေႃႈယဝ်ႉၼႆႉ မၼ်းလုၵ်ႉတၢင်းမိူင်းတႆးၼႆႉ ပဵၼ်ႁူးႁူဝ်မၼ်းတႃႇသေႇ။ ၸဵမ်မိူဝ်ႈယၢင်းလႅင်ၶဝ် ၸဵမ်မိူဝ်ႈယၢင်းၽိူၵ်ႇၶဝ် ၸဵမ်မိူဝ်ႈၶၢင်ၶဝ် တိုၵ်းမိူဝ်ႈၵူႈပွၵ်ႈ ၶဝ်ၸိူဝ်းၼႆႉသုမ်းၵႂႃႇ ၵေႃႈလုၵ်ႉတၢင်းမိူင်းတႆးၵႂႃႇဢေႃႈၶႃႈ။ ဢၼ်ၼၼ်ႉတေပဵၼ်မိူဝ်ႈပၢၼ်ၸဝ်ႈၾႃႉၶႃႈၼႃႇ။ ၶၢင်ၶဝ်ႁွင်ႉဢဝ်ၸဝ်ႈၾႃႉမိူင်းတႆး လုၵ်ႉၶိုၼ်ႈတေႃႇသူႈၼႃႇ။ ၸဝ်ႈၾႃႉမိူင်းတႆးသမ်ႉဝႃႈ ယၢင်းၶဝ်ၼႆႉ မႃးယိုတ်းမိူင်းတႆးဢေႃႈၼႃႇ။ မၢၼ်ႈၵေႃႈပၼ်ႁႅင်းပႃႈဢူဝ်းမၢင်ႇၸဝ်ႈၾႃႉဢေႃႈ။ ၵမ်းၼႆႉ မၢၼ်ႈၵေႃႈသမ်ႉဝႃႈ ယၢင်းၼႆႉ မႃးယိုတ်းမိူင်းတႆးသူ သူလူဝ်ႇလိုပ်ႈပႅတ်ႈယၢင်းဢေႃႈ။ ၸဝ်ႈၾႃႉတႆးၵေႃႈ ၵႂႃႇႁူမ်ႈမၢၼ်ႈၼႆ လိုပ်ႈပႅတ်ႈယၢင်းဢေႃႈ။ ႁဵတ်းဢဝ်ႁဝ်းၸၢဝ်းၶိူဝ်းၽၢတ်ႇၵၼ် ၵမ်းလိုၼ်းမႃး မၢၼ်ႈၵေႃႈတႃႇပႅတ်ႈပႃးယၢင်း တႃႇပႅတ်ႈယၢင်းယဝ်ႉ ၶိုၼ်းမႃးတႃႇပႅတ်ႈတႆး လုၵ်ႈလၢၼ်ၸဝ်ႈၾႃႉတႆး ၽဵတ်ႇမၼ်းၼႆႉၵေႃႈ ပိူၼ်ႈၵိုတ်းဢဝ်ဝၼ်းမိူဝ်ႈၼႆႉ။ တွင်းဝႃႈ ပၼ်ႁႃၼႆႉ လုၵ်ႉတီႈတႆးမႃးၶႃႈ။ ဢမ်ႇၸႂ်ႈတႆးႁဵတ်းၼႃႇ ၵူၺ်းၵႃႈ တႆးႁဵတ်းႁႂ်ႈ ဢမ်ႇၸႂ်ႈဝႃႈ တႆးႁဵတ်းႁႂ်ႈမၼ်းၵိူတ်ႇပၼ်ႁႃၵေႃႈ ဢၼ်ၸႂ်ႈၼႃႇ။ ၵူၺ်းၵႃႈ ပိူၼ်ႈလုၵ်ႉၽိုၼ်ႉမိူဝ်ႈလႂ်ၵေႃႈ တႆးၼႆႉ ပႂ်ႉတူၺ်းငဝ်းလၢႆးမၼ်းၵေႃႈ ပႂ်ႉတူၺ်းငဝ်းလၢႆးမၼ်းမႃး ပၢၼ်သီႇပၢၼ်ၼႃႇ။ ပိူဝ်ႈဝႃႈၼႆ သမ်ႉတေဝႃႈ ႁဝ်းသႄႉတႆး ဢမ်ႇၸႂ်ႈၼႃႇ။ ၵၢၼ်မိူင်းႁဝ်း ဢၼ်ဝႃႈၼၼ်ႉ ပေႃးတႆးဢမ်ႇလုၵ်ႉၶိုၼ်ႈၵႄႈ တေၵႂႃႇပႂ်ႉပိူၼ်ႈမႃး ပိူၼ်ႈမႃးၵႄႈ ပိူၼ်ႈမႃးၵႄႈ ပိူၼ်ႈမႃးဢဝ်ႁင်းႁဝ်း ႁဝ်းၵေႃႈၽိတ်းၸႂ်ၼႆၶႃႈၼႆႉ။ ၶၢင်ၶဝ်မႃး ႁဝ်းၵေႃႈၽိတ်းၸႂ်တႅၼ်းၶၢင်၊ ၶၢင်ၵူဝ်းၵၢင်ႉၶဝ်မႃး ႁဝ်းၵေႃႈၽိတ်းၸႂ်တႅၼ်းတၢင် ၽိတ်းၸႂ်တႅၼ်းတၢင်ၵူဝ်းၵၢင်ႉ ဢမ်ႇၸႂ်ႈ ႁဝ်းၽိတ်းၸႂ်တေႃႇၵူဝ်းၵၢင်ႉ။ တီႈၼႆႈ ၶဝ်ယိုတ်းမိူင်းတႆးၵေႃႈဝႃႈ ပိူၼ်ႈဢဝ်လိၵ်ႈပိူၼ်ႈတႅမ်ႈ ပိူၼ်ႈဢဝ်ၸွမ်ပိဝ်ပိူၼ်ႈပၵ်း ႁဝ်းပေႃးၽိတ်းၸႂ်ၼႃႇ ဢမ်ႇၸႂ်ႈၶႃႈၼႆႉ။ တင်းတီႈႁဝ်းသမ်ႉ ၽိူဝ်ႇလိူဝ်ဢမ်ႇၸွႆႈၶဝ် ဢမ်ႇဢွၼ်ႁူဝ်ၶဝ်တိုၵ်း သမ်ႉၶိုၼ်းၽိတ်းၵၼ်ထႅင်ႈ။ ဢၼ်ၼၼ်ႉ ဢမ်ႇၸႂ်ႈတႆးႁဵတ်းႁႂ်ႈၵိူတ်ႇပၼ်ႁႃၶႃႈၼႆႉၼႃႇ။ တပ်ႉသိုၵ်းတႆးၵေႃႈ ႁဝ်းၶႃႈဝႃႈၼေႃႈ တပ်ႉသိုၵ်းတႆးႁဵတ်းႁႂ်ႈမၼ်းၵိူတ်ႇပၼ်ႁႃ။ ၵမ်းၼႆႉ ပႃႇတီႇတႆးႁဝ်း ဢမ်ႇၽွမ်ႉၵၼ် ပႃႇတီႇတႆးဢမ်ႇၽွမ်ႉၵၼ်ၼႃႇ ဝႆႉသေၵွၼ်ႇၼႃႇ။ ပႃႇတီႇတႆးဢမ်ႇၽွမ်ႉၵၼ်ဝႃႈၼႃႇ ပေႃးတပ်ႉသိုၵ်းတႆးၽွမ်ႉၵၼ်ၼႆ ပႃႇတီႇတႆးၼႆႉ တေႃႇႁႂ်ႈမၼ်းတင်ႈမႃးလၢႆသိပ်းပႃႇတီႇၵေႃႈယဝ်ႉ ပေႃးတပ်ႉသိုၵ်းတႆးႁဝ်းပဵၼ်ဢၼ်လဵဝ်ၵေႃႈယဝ်ႉ ၵူၼ်းမိူင်းႁဝ်းပေႃးတွတ်ႈၶႅပ်းၵၢင်ၸႂ် လူဝ်ႇပၼ်ပႃႇတီႇဢၼ်ၼႆႉ။